မႂ်ႇသုင်ၶႃႈ ပူပ်ႉၺႃးၵၼ်ထႅင်ႈယဝ်ႉၶႃႈ ၵပ်းၼွင်ႉပီႈၶႃႈ။ မိူဝ်ႈၼႆႉၵေႃႈ တေမႃးႁဵတ်းၵိၼ် ၽတ်းႁွႆလၢႆးၵၼ်ၼႆၶႃႈ။ ဢၼ်ၼႆႉၵေႃႈ တေပဵၼ်ႁွႆလၢႆးၼႆၶႃႈၼေႃႈ၊ လၢင်ႉဝႆႉၶႅမ်ႉၶႅမ်ႉၶႃႈ။ ၵေႃႈယဝ်ႉၵေႃႈ ဢၼ်ၼႆႉၵေႃႈ ပဵၼ်ႁူဝ်လၽႃးၼႆၶႃႈၼေႃႈ၊ လၢင်ႉဝႆႉမိူၼ်ၵၼ်ၶႃႈ။ ယဝ်ႉၵေႃႈ မီးၼမ်ႉမၼ်းၶႃႈ။ ယဝ်ႉၵေႃႈ ဢၼ်ၼႆႉၵေႃႈ တေပဵၼ်ၼမ်ႉၽိတ်ႉၽဝ်ၼႆၶႃႈၼေႃႈ။ ၼမ်ႉၽိတ်ႉၽဝ် ၸႃႉၵူၼ်းဢၼ်ဢမ်ႇႁူႉၸၵ်း ၶႂ်ႈႁၼ်ၼႆၵေႃႈ ပဵၼ်ၸိူင်ႉၼႆၶႃႈ၊ ဢႅပ်ႇမၼ်းပဵၼ်ၸိူင်ႉၼႆၶႃႈ၊ ၼမ်ႉၽိတ်ႉၽဝ်ၶႃႈ။ ယဝ်ႉၵေႃႈ မီးသွတ်ႉၼႆၶႃႈ။ ယဝ်ႉၵေႃႈ ၼမ်ႉမၼ်းႁွႆၼႆၶႃႈ။ ယဝ်ႉၵေႃႈ ၼမ်ႉပႃဢိတ်းၼိုင်ႈၶႃႈ။ ယဝ်ႉၵေႃႈ ၵိူဝ်ဝၢၼ်ၶႃႈ။ ဢၼ်ၼႆႉ ပေႃးဝႃႈၵူၼ်းၵဵၵ်ႈဝၢၼ်ၵေႃႈသႂ်ႇ၊ ပေႃးဢမ်ႇၵဵၵ်ႈဝၢၼ်ၵေႃႈ သႂ်ႇဢိတ်းဢွၼ်ႇၵေႃႈလႆႈၶႃႈ။ ယဝ်ႉၵေႃႈ ဢၼ်ၼႆႉၵေႃႈ မၢၵ်ႇၽဵတ်ႉၵပ်း ၽၵ်းမီႈၽိူၵ်ႇတမ်ၼႆၶႃႈၼေႃႈ၊ ဢမ်ႇလူဝ်ႇတမ်ဢွၼ်ႇၵေႃႈလႆႈယဝ်ႉၶႃႈ။ ပေႃးယဝ်ႉယဝ်ႉၵေႃႈ မႃးတဵမ်ၶူဝ်ႈၵၼ်ၶႃႈ။ ယဝ်ႉၵေႃႈ မႃးတင်ႈၼမ်ႉမၼ်းၼႆၶႃႈၼေႃႈ။ ပေႃးဝႃႈၼမ်ႉမၼ်းမႆႈယဝ်ႉၼႆၵေႃႈ ၶူဝ်ႈမၢၵ်ႇၽဵတ်ႉၵပ်း ၽၵ်းမီႈ ဢၼ်ႁဝ်းတမ်ဝႆႉၶႃႈ။ ယဝ်ႉၵေႃႈ သႂ်ႇၽိတ်ႉၽဝ်ၼႆၶႃႈ။ သႂ်ႇသွတ်ႉၶႃႈ၊ ယဝ်ႉၵေႃႈ ၼမ်ႉပႃၶႃႈ၊ သႂ်ႇၼမ်ႉမၼ်းႁွႆၶႃႈ၊ ယဝ်ႉၵေႃႈ သႂ်ႇၵိူဝ်ဝၢၼ်ၶႃႈ၊ သႂ်ႇၼမ်ႉဢိတ်းဢွၼ်ႇၼိုင်ႈၶႃႈ၊ ယဝ်ႉၵေႃႈ ၵူၼ်းၵူၼ်းႁႂ်ႈမၼ်းၶဝ်ႈၵၼ်ၼႆၶႃႈ။ ယဝ်ႉၵေႃႈ သႂ်ႇႁွႆလၢႆး ဢၼ်ႁဝ်းလၢင်ႉဝႆႉၼႆၶႃႈ။ ၶူဝ်ႈႁႂ်ႈႁွႆပေႃးသုၵ်းၼႆၶႃႈ။ ဢၼ်ၼႆႉၵေႃႈ ႁွႆသုၵ်းယဝ်ႉၼႆၶႃႈ။ ပေႃးဝႃႈႁွႆသုၵ်းယဝ်ႉၵေႃႈ သႂ်ႇႁူဝ်လၽႃးၼႆၶႃႈၼေႃႈ။ ယဝ်ႉၵေႃႈ ၵူၼ်းႁႂ်ႈမၼ်းၶဝ်ႈၵၼ် ယဝ်ႉၵေႃႈ ပိၵ်ႉၾႆးလႆႈယဝ်ႉၼႆၶႃႈ။